ယၼႆႉ 9 ယၼ်ၼႆႉ 11 လ 2025၊ 11 လပိုင်း 2025။ ယခုရောက်ရှိနေသောနေရာသည် မြတ်စွာဘုရား တပါးတည်း သီတင်းသုံးတော်မူသော ၵိဇကုတ်တောင်ပေါ်က ကျောင်းတော်ရာ ဖြစ်ပါတယ်။ ရာဇဂြိုဟ်ပြည်မှာပါ။ တီႈၼႆႈပဵၼ်ဢွင်ႈတီႈ ဢၼ်ၽြႃးပဵၼ်ၸဝ်ႈႁဝ်း မႃးသၢင်ႈသဝ်း ယူႇသဝ်းပႃးလဵဝ်ၼႆ တေႃးယသဝ်းတီႈၼႆႈ ပဵၼ်ဢွင်ႈတီႈလွႆၵိဇကုတ်ႈၼႆႉ လႄႈ ၽြႃးပဵၼ်ၸဝ်ႈႁဝ်း မႃးယူႇသၢင်ႈသဝ်းတီႈၼႆႈႁေ ႁေႃးတြႃးပၼ်ၶုၼ်ႁေႃၶမ်း ပိမ်ႇပိသႃႇရႃႇၼႆႉ တင်းႁိုင်တင်းႁီးၼႆႉ တင်းၼမ်တင်းလၢႆၵေႃႈ ပဵၼ်ဢွင်ႈတီႈၼႆႈၼႆႉ တီႈမိူင်းယႃႇၸၵျူဝ်ႇၼႆႉဢေႃႈ။ ၵွပ်ႈၼၼ် တၵႃႇသတ်ႉထႃးၶဝ် တင်းမူတ်းတင်းသဵင်ႈၼႆႉၵေႃႈ ၸဵမ်ၸဝ်ႈသြႃႇၶဝ် သင်ႇၶႃႇၶဝ် တင်းမူတ်းတင်းသဵင်ႈ ပိၵ်ႉသမ်ႉဝႃႈ ဢမ်ႇလႆႈထိုင်ဢွင်ႈတီႈမၼ်းတီႈၼႆႈၼႆႉ ၸိူဝ်းဢၼ်လႆႈထိုင်ယဝ်ႉၼႆႉၵေႃႈ ႁႂ်ႈလႆႈပဵၼ်ၸႂ်မုတိတႃႇ ႁူမ်ၸွမ်းၶိုၼ်း ဢွင်ႈတီႈႁဝ်းယၢမ်ႈထိုင်ယဝ်ႉၼႆႉ ၸိူဝ်းပႆႇလႆႈမႃးထိုင်ၼႆႉၵေႃႈ ႁႂ်ႈမိူၼ်တၢင်းထိုင်ႁေၵေႃႈ ႁႂ်ႈဢွၼ်ၵၼ် ယူႇလီၵိၼ်ဝၢၼ် ယူႇလီသုင်ဝၢၼ် ႁဵတ်းၵၢၼ်ၼႃႈၵၢၼ် ၽႃႇသႃႇ ၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇ ၸိူဝ်ႉၸၢတ်ႈ ႁႂ်ႈလႆႈၶိုၼ်ႈယႂ်ႇႁိူဝ်ႈႁိူင်း မိူၼ်ၼင်ႇဢူၵ်းၼင်ႇၸႂ်ၵၼ် ၵူႈၵေႃႉၵူႈၸဝ်ႈၵူႈပႃး တင်းမူတ်းတင်းသဵင်ႈသေၵမ်းလူၺ်ႈတႃႉ။ အားလုံး သက်ရှည်ကျန်းမာ ဘေးကင်းကွာ၍ လိုရာဆန္ဒ ပြည့်ဝကြပါစေ။